ႁႂ်ႈဢမေႇရိၵၢၼ်ႇၶဝ် လႄႈတင်းဢိတ်ႇသရေးၼႆႉ ၸၢႆႇပၼ် ၸၢႆႇသၢႆတႅၼ်းၶိုၼ်း ဢၼ်လႆႈမႃးႁဵတ်းပၢင်တိုၵ်းတေႃႇဢီႇရၢၼ်း။ ဢၼ်ၼႆႉ ၶေႃႈထီႉၼိုင်ႈ တီႈဢီႇရၢၼ်းယွၼ်းၶႃႈၼေႃႈ။ သွင်မႃးၼႆႉ ႁႂ်ႈမီးၶေႃႈဢႃႇမၶၢမ်ႇဝႃႈ တေဢမ်ႇၵိူတ်ႇပဵၼ်ပၢင်တိုၵ်းထႅင်ႈယဝ်ႉ၊ ႁႂ်ႈမီးၽၢႆႇ ၵူႈၽၢႆႇၽၢႆႇႁပ်ႉႁွင်း လႄႈ ဢမေႇရိၵၢၼ်ႇၵေႃႈ တေလႆႈႁဵတ်းၸွမ်း။ ဢၼ်ၼႆႉ ၶေႃႈထီႉသွင်ၶႃႈၼေႃႈ။ ၶေႃႈထီႉသၢမ်မႃးၼႆႉ ပွင်ႇဝႃႈ ဢမေႇရိၵၢၼ်ႇၶဝ် လႄႈတင်းဢိတ်ႇသရေး တေတိုၼ်းတေဢမ်ႇလႆႈသိုပ်ႇၶဝ်ႈပၢင်တိုၵ်းထႅင်ႈ တၢင်းၼႃႈၼႃႇ။ ဢၼ်ၼႆႉပဵၼ်ၶေႃႈတုၵ်းယွၼ်းၶွင် ၽူႈၼမ်းဢီႇရၢၼ်း ပရထႃးၼႃးထိပေႃးတီးၶွင်ဢီႇရၢၼ်း တုၵ်းယွၼ်းဝႆႉသၢမ်ၶေႃႈ သၢမ်လွင်ႈသၢမ်တၢင်းၼႆႉ။ ၵူၺ်းၵႃႈ ဢၼ်ၶေႃႈထီႉသၢမ်ၼႆႉ မၼ်းပဵၼ်တီႈ ၶေႃႈထီႉသၢမ်ၼႆႉ ၶဝ်ယွၼ်းဝႃႈ ႁႂ်ႈၵူႈမိူင်းမိူင်းၼၼ်ႉၶႃႈၼေႃႈ ၶိုၼ်းပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆပၼ်ဢီႇရၢၼ်းၼေႃႈ။ ၶေႃႈထီႉသၢမ်ၼႆႉၶႃႈၼႃႇ ထီႉၼိုင်ႈၼႆႉ ႁႂ်ႈဢိတ်ႇသရေးလႄႈတင်းဢမေႇရိၵၢၼ်ႇ ဢၼ်ၵႂႃႇပိုတ်ႇပၢင်တိုၵ်းတေႃႇဢီႇရၢၼ်းၼႆႉ ႁႂ်ႈသၢႆတႅၼ်းမၼ်းၶိုၼ်းမူတ်းမူတ်း ဢၼ်လႆႈသဵင်ႈလူႉသုမ်းၵႂႃႇ။ ထၢမ်ဝႃႈ ဢမေႇရိၵၢၼ်ႇတေဢဝ်ငိုၼ်းတီႈလႂ်မႃးတႅၼ်း ဢိတ်ႇသရေးတေဢဝ်ငိုၼ်းတီႈလႂ်မႃးတႅၼ်းၼႃႇ သုမ်းၼမ်ႁႅင်းၼႃႇၶႃႈၼႃႇ။ ၼႆႉၵေႃႈ မၼ်းပဵၼ်ၵႂၢမ်းလႆႈၼၼ်ႉၶႃႈၼေႃႈ။ ဢမေႇရိၵၢၼ်ႇ ဢိတ်ႇသရေးၼႆႉ တိုၼ်းတႅၼ်းယူႇယဝ်ႉၼေႃႈ။ ၵမ်းၼႆႉ ၵမ်းၼႆႉ ပေႃးမႃးတူၺ်း မိူၼ်ၸိူင်ႉဢီႇရၢၼ်းၵေႃႈ ယိုဝ်းသႂ်ႇၶိူင်ႈလၢၵ်ႈၼၢၵ်ႈၶွင်ဢမေႇရိၵၢၼ်ႇ ဢၼ်ယူႇဝႆႉတၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ ဢၢႆႇရၢၼ်ႇတူမ်းၼႆႉ မိူၼ်ၸိူင်ႉၼင်ႇ ၽႅတ်ႉထရီႇဢွတ်ႉၼႆႉ ဢၼ်ႁဵတ်းၵၢၼ်တၢင်းၵၢင်ႁၢဝ်ၼေႃႈ ရႃးၶႃးပဵၼ်မိုၼ်ႇပဵၼ်သႅၼ်လၢၼ်ႉၼၼ်ႉၶႃႈၼႃႇ။ ဢီႇရၢၼ်းၵေႃႈ ထုပ်ႉလႅဝ်ပႅတ်ႈၼမ်ၶႃႈၼႃႇ။ တႄႇဝႃႈ ၵမ်းၼႆႉ ဢမေႇရိၵၢၼ်ႇၼႆႉ မၼ်းတေဝႃႈမၼ်းသုမ်းၵႂႃႇ ပေႃးၵမ်းၼႆႉ မၼ်းၵေႃႈသုမ်းၼႃႇ ပေႃးဝႃႈငိုၼ်းဝႃႈၼႆႉ မၼ်းသုမ်းၼမ်လိူဝ်ဢီႇရၢၼ်းထႅင်ႈၵွၼ်ႇၼႃႇ။ ပေႃးဝႃႈငိုၼ်းဝႃႈၶႃႈၼႃႇ ပေႃးဝႃႈ ယွၼ်ႉပိူဝ်ႈဢီႇရၢၼ်းၼႆႉ ၸႂ်ႉတရူၼ်း လႄႈ ၸႂ်ႉၶီႇပၼႃးဝုတ်ႉ ပဵၼ်သုၼ်ႇယႂ်ႇၵူၺ်း။ ၵူၺ်းၵႃႈ ဢိတ်ႇသရေးၼႆႉ ၸႂ်ႉၶိူင်ႈလၢၵ်ႈၼၢၵ်ႈ တေႃႇၼိုင်ႈၵမ်းၼႆႉ ႁဝ်းဝႃႈ ယိုဝ်းၶီႇပၼႃးဝုတ်ႉၵႂႃႇၼိုင်ႈလုၵ်ႈဝႆႉၵွၼ်ႇၼႃႇၼေႃႈ။ ဢၼ်တၢင်ႇထူဝ်ႇမႃးႁွၵ်ႉၼႆႉ သင်သင်ဝႃႈၸိူင်ႉၼႆ မၼ်းယိုဝ်းၵႂႃႇၼိုင်ႈလုၵ်ႈဝႆႉၼႆ ၼပ်ႉပဵၼ်လၢၼ်ႉၼေႃႈ ၼပ်ႉပဵၼ်လၢၼ်ႉၼေႃႈ ၼပ်ႉပဵၼ်ပိူင်ငိုၼ်းတေႃႇလႃႇၶႃႈၼႃႇ ၼပ်ႉပဵၼ်လၢၼ်ႉတေႃႇလႃႇ 2 လၢၼ်ႉတေႃႇလႃႇ ပဵၼ်မိုၼ်ႇၵေႃႈမီး မၼ်းၵေႃႈမၢင်ၼႆၶႃႈၼႃႇ။ တႄႇဝႃႈ ၶၢဝ်းတၢင်းပၢင်တိုၵ်း ၶၢဝ်းတၢင်းပၢင်တိုၵ်း 13 ဝၼ်းၼႆႉ ဢမေႇရိၵၢၼ်ႇၼႆႉ ၸႂ်ႉငိုၼ်းၵႂႃႇ 400,000 လၢၼ်ႉၼေႃႈ ပေႃးၼပ်ႉပဵၼ်ငိုၼ်းထႆး 400,000 လၢၼ်ႉဝၢတ်ႇၼေႃႈ ပွင်ႇဝႃႈ ထဝ်ႈၵပ်း တၢၼ်ႇပဵင်းတၢၼ်ႇငိုၼ်းထႆး ပဵင်းတၢၼ်ႇ လူင်ပွင်ၸိုင်ႈထႆး တင်းသဵင်ႈ ၸႂ်ႉၸၢႆႇငိုၼ်း 1 ပီၼႆႉ ပၢင်တိုၵ်း 13 ဝၼ်းၼႆႉၶႃႈၼႃႇ ၸႂ်ႉၸၢႆႇငိုၼ်းၼမ်တႄႉတႄႉဝႃႈၶႃႈၼေႃႈ။ ၵူၺ်းၵႃႈဝႃႈ ဢမေႇရိၵၢၼ်ႇၶဝ်ၼႆႉ ၶဝ်ၵေႃႈပဵၼ်ၸဝ်ႈၶွင်ငိုၼ်းဢဝ်ၶႃႈၼေႃႈ။ ၵမ်းၼႆႉ ပေႃးၶဝ်ၵႂႃႇသိမ်းလႆႈဢီႇရၢၼ်းၼႆ ၶဝ်တေလႆႈၼမ်လိူဝ်ၼၼ်ႉၼႃႇ လႆႈၼမ်လိူဝ်သေ ၶဝ်ၵႂႃႇသုမ်းၼၼ်ႉ။ ၸိူင်ႉႁိုဝ်လႃႇၼႆ ပေႃးၶဝ်သိမ်းလႆႈဢီႇရၢၼ်းၼႆ ၶဝ်တေလႆႈရႄႇဢိူတ်ႉ ရႄႇထၢတ်ႈတင်းလၢႆ ၼမ်ႉမၼ်း ၵႅတ်ႉ ၶဝ်တေၵႂႃႇလႆႈတူဝ်ၼႆႉ။ တႄႇဝႃႈ ဢမေႇရိၵၢၼ်ႇၼႆႉ မၼ်းလူင်းတိုၼ်းလၢင်းပၢင်တိုၵ်း ၵူၺ်းၵႃႈ ယိူင်းဢၢၼ်းတႃႇတေလႆႈ။ ၵူၺ်းၵႃႈ ပေႃးဢမေႇရိၵၢၼ်ႇၼႆႉ မၼ်းၵႂႃႇလႆႈတီႈၼႂ်းမိူင်းဢီႇရၢၼ်းတႄႉ ၼိုင်ႈ ဢမ်ႇပူတ်းပႅတ်ႈလႆႈ ၽူႈၼမ်းဢီႇရၢၼ်း ဢၼ်ပဵၼ်သၢႆ ၶွင်ဝႃႈ သၢႆသႃႇသၼႃႇၼႆႉ ပေႃးဢမ်ႇပူတ်းလႆႈတူဝ်ၼႆႉၼႆ ဢမေႇရိၵၢၼ်ႇၼႆႉၵေႃႈ ပွင်ႇဝႃႈ ၵႂႃႇသုမ်းငိုၼ်းလၢႆ။ သွင်မႃး ဢမ်ႇလႅၵ်ႈလၢႆႈလႆႈ ပိူင်ဢုပ်ႉပိူင်ႇ ၽွင်းငမ်းမိူင်းၶွင်ဢီႇရၢၼ်း ဢၼ်ၼႆႉၵေႃႈ မိူၼ်တင်းၵႂႃႇသုမ်းငိုၼ်းလၢႆ။ သၢမ်မႃး တပ်ႉသိုၵ်းဢီႇရၢၼ်းၼႆႉ ဢမ်ႇၵူၼ်ႇပင်းၼႃႇ မိူၼ်တင်းဢမေႇရိၵၢၼ်ႇၵႂႃႇသုမ်းငိုၼ်းလၢႆ။ တႄႇဝႃႈ ပဝ်ႉမၢႆၶွင်ဢမေႇရိၵၢၼ်ႇၼၼ်ႉ ၼိုင်ႈၼႆႉ ၽူႈၼမ်းဢီႇရၢၼ်းၼႆႉ တၢႆၵႂႃႇသေတႃႉၵေႃႈ ဢၼ်တေၶိုၼ်းသိုပ်ႇမႃးထႅင်ႈၼၼ်ႉ ႁႂ်ႈပဵၼ်ဢမေႇရိၵၢၼ်ႇၼႆႉၵေႃႈ မီးသုၼ်ႇၶဝ်ႈလိူၵ်ႈၸွႆႈ တႃႇတေလႆႈၽူႈၼမ်းမႃး ၽူႈၼမ်းဢုပ်ႉပိူင်ႇ ၽွင်းငမ်းမိူင်းဢီႇရၢၼ်းၼႆႉ ဢၼ်ၼၼ်ႉတႄႉ မၼ်းပႆႇပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈ ဢၼ်ပဵၼ် မူဝ်ႇၸတပႃႇ ၶႃႇမၼီႇဢီႇၼႆႉ မၼ်းတိုၵ်ႉလၢတ်ႈဝႃႈ ပဵၼ်ႁိုဝ်မႃးၵေႃႈယဝ်ႉ ၼမ်ႉမၼ်းၼိုင်ႈတဝ်ႈဝႆႉၵေႃႈ ႁဝ်းဢမ်ႇပၼ်ဢမေႇရိၵၢၼ်ႇၼႆႉ မႃးဢဝ်ၼမ်ႉမၼ်းႁဝ်းၵႂႃႇ မၼ်းဝႃႈဝႆႉၸိူင်ႉၼႆၶႃႈ။ ၶိင်းၼႆႉ လၢတ်ႈၵႂၢမ်းၶႅင်ၼႃႇၶႃႈ ၶိင်းၼႆႉၼႃႇ မူဝ်ႇၸတပႃႇ ၶႃႇမၼီႇဢီႇၼႆႉ လၢတ်ႈၵႂၢမ်းၶႅင်ၼႃႇ လိူဝ်ပေႃႈမၼ်းထႅင်ႈၼေႃႈ။ ဢႃႇယုမၼ်း တိုၵ်ႉလႆႈမွၵ်ႈ 50 ပၢႆၶႃႈလႄႈၼႃႇ တိုၵ်ႉမႅၼ်ႈၽွင်းၼုမ်ႇမၼ်းယူႇ တိုၵ်ႉမႅၼ်ႈၽွင်းႁၢႆႉမၼ်းယူႇၶႃႈၼေႃႈ။ ဢၼ်ၼၼ်ႉတႄႉ ယူႇတီႈဝႃႈ ဢိတ်ႇသရေးၶဝ် တေၺွပ်းပႅတ်ႈမိူဝ်ႈလႂ် တေတိုၵ်းယိုတ်းသႂ်ႇမိူဝ်ႈလႂ်ၼႆတႄႉ ပႆႇၸၢင်ႈဝႃႈၼေႃႈ။ မိူဝ်ႈလဵဝ်တႄႉ မၼ်းၸႂ်ႈယူႇၼိူဝ်လိၼ်ၼေႃႈၶႃႈ ၶိင်းၼႆႉၶႃႈၼႃႇ ယူႇၼိူဝ်လိၼ်ၼႃႇ ပေႃးယူႇၼိူဝ်လိၼ်ၼႆႉ ဢမ်ႇလွတ်ႈၼႃႇ တေလႆႈယူႇတႂ်ႈလွႆၼႆႉ ၼႂ်းထမ်ႈၼႆႉ ဢုမူင်းၼႆႉ မၼ်းတေယူႇဝႆႉၸိူင်ႉၼႆၶႃႈၼေႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ မၼ်းၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၼႆႉ ပေႃးဝႃႈမၼ်းယူႇတႂ်ႈၼၼ်ႉၼႆ တႃႇဢမေႇရိၵၢၼ်ႇၶဝ် တေၵႂႃႇယိုဝ်းသႂ်ႇလႆႈၼႆၵေႃႈ ဢမ်ႇၸႂ်ႈငၢႆႈၼေႃႈ။ တေလႆႈၸႂ်ႉၶိူင်ႈမိၼ် B-2 ၸႂ်ႉမၢၵ်ႇလူင် ပဵၼ်တႃႇလၢႆႁဵင်တၼ်းၶႃႈၼေႃႈ။ ၼႃႈတၢင်းၼၵ်းမၼ်းၶႃႈၼေႃႈ မၼ်းၼႃႇပဵၼ်ၸွႆႉမၼ်းၵေႃႈ လၢႆမိုၼ်ႇၸွႆႉၶႃႈၼႃႇ မၼ်းၼႃႇပဵၼ်ၸွႆႉမၼ်းၶႃႈၼေႃႈ။ ၵမ်းၼႆႉ တႃႇတေယိုဝ်းသႂ်ႇၶဝ်ႈၵႂႃႇတႂ်ႈထမ်ႈၼၼ်ႉၵေႃႈ တႂ်ႈပိုၼ်ႉလိၼ်ၼႆႉ တႃႇတေၸူင်လူင်းၵႂႃႇတႂ်ႈလွႆၼႆႉ ဢမ်ႇၸႂ်ႈငၢႆႈၶႃႈၼေႃႈ။ ဢီႇရၢၼ်းၼႆႉ မၼ်းယူႇဝႆႉတႂ်ႈၼႆႉ တႄႇဝႃႈ မိူင်းဢီႇရၢၼ်းၼႆႉ ပဵၼ်မိူင်းလွႆၼႃႇ မိူင်းလွႆၸိူင်ႉၼႆ မၼ်းပဵၼ်လွႆႁူဝ်လွၵ်းႁူဝ်လၢၵ်ႈ မၼ်းပဵၼ်လွႆပဵၼ် မၼ်းၸိူင်ႉဝႃႈ လွႆၼႆႉ မၼ်းၸပ်းၵၼ်ၵႂႃႇသေၼႃႇၶႃႈၼေႃႈ။ မိူင်းဢီႇရၢၼ်းၼႆႉ မၼ်းတေပဵၼ်လွႆလွမ်ႉႁွပ်ႈဝႆႉၸိူင်ႉၼႆ မၼ်းပဵၼ်လွႆလွမ်ႉႁွပ်ႈဝႆႉ ၵမ်းၼႆႉ မိူင်းၶဝ်ၼႆႉ မႃးယူႇၼႂ်းၵၢင်လွႆၼႆႉ ၵမ်းၼႆႉ မိူင်းဢီႇရၢၼ်းၼႆႉ ပဵၼ်မိူင်းၽႅၼ်ႇလိၼ်ၵႂၢင်ႈယႂ်ႇၶႃႈ ဢီႇရၢၼ်းၼႆႉၶႃႈၼႃႇ ပဵၼ်ၽႅၼ်ႇလိၼ်ၵႂၢင်ႈယႂ်ႇ တႃႇတေဢမေႇရိၵၢၼ်ႇၶဝ်တေသွၵ်ႈ ႁဵတ်းလႆႈၺႃးလႆႈ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ မူဝ်ႇၸတပႃႇ ၶႃႇမၼီႇၼႆႉ တႃႇတေၺွပ်းလႆႈ မၼ်းၵေႃႈပဵၼ်ယၢပ်ႇဝႆႉ ယွၼ်ႉသင်ၼႆ မိူဝ်ႈပေႃႈမၼ်းတႄႉ မၼ်းယူႇၼိူဝ်လိၼ်ၶႃႈလူး မၼ်းယူႇၼိူဝ်လိၼ်ၼႆႉၵေႃႈ တိုၵ်ႉမႅၼ်ႈၽွင်းတေၶိုၼ်ႈပၢင်ၵုမ် ၵမ်းၼႆႉ ဢိတ်ႇသရေးၼႆႉ ဢဝ်လိင်ႉၼေႃႈ ၶဝ်ဝႃႈ လိင်ႉၵွင်ႈၸွၼ်ႇၼၼ်ႉၼႃႇၼေႃႈ ၵွင်ႈၵႅမ်ႇမရႃႇ TV ၼၼ်ႉၶႃႈၼေႃႈ ၵွင်ႈ CCTV ၼၼ်ႉၶႃႈၼေႃႈ CCTV ၵႅမ်ႇမရႃႇ ၶွင်ဢၼ်ၶဝ် ပိူၼ်ႈထႆးႁွင်ႉဝႃႈ ၵွင်ႈဝူင်းၸွၼ်ႇၼၼ်ႉၶႃႈၼေႃႈ။ ၵေႃႉလႂ်မႃးၵေႃႈလဵင်ႉ ၵေႃႉလႂ်မႃးၵေႃႈလဵင်ႉၼၼ်ႉၼႆႉ ပိူၼ်ႈတၵ်ႉၵမ်ႉတၵ်ႉတဵမ်ထူၺ်ႈတဵမ်ဝၢၼ်ႇၸိူင်ႉၼၼ်ၼႆႉ ၵႂႃႇၵိၼ်ၼႆႉ သွင်သၢမ်ၵမ်းၼႆႉၵေႃႈ ပဵၼ်သႃႇၵေႃႈ မၼ်းၶႂ်ႈၵိၼ်ၼွင်ႉ ထွၵ်ႇပႅတ်ႈ ထွၵ်ႇမူထွၵ်ႇမႃ ၸိူင်ႉၼၼ်ၼႃႇ။ ၸိူင်ႉၼၼ်ၼႆႉ မိူၼ်ၸိူင်ႉဝႃႈ သဵင်ႈငိုၼ်းလူၺ်ႈ ပဝ်ႇပရယူတ်ႇၼေႃႈ သဵင်ႈငိုၼ်းလူၺ်ႈ မီးၽွၼ်းလီၼႆႉ ဢၼ်ၸိူင်ႉၼႆ တႆးႁဝ်းၵေႃႈ လူဝ်ႇလႆႈဝူၼ်ႉသွၼ်ၸွမ်းတႄႉတႄႉၶႃႈၼႃႇ။ ဢၼ်ၼႆႉ ႁဝ်းမႃးႁႃငိုၼ်းၶႃႈလူး ၶႃႈဢမ်ႇၸႂ်ႈဝႃႈ မႃးလိုမ်းတူဝ်လိုမ်းႁၢင်ႈလိုမ်းၶိင်းၼႆ။ ၵူႈဝၼ်းၼႆႉ ၸိူင်ႉၵေႃႈ ပိူၼ်ႈတိုၼ်းႁွင်ႉႁဝ်းတၢင်ႇလဝ်ႈ ၶဝ်ႈလၵ်ႉၶဝ်ႈဝၢၼ်ႈၶဝ်ႈမိူင်းမၼ်းယူႇလီၼႃႇ။ တေႃႈႁဝ်းႁဵတ်းသင်လႄႈၵေႃႈၼႃႇ ႁဵတ်းပွႆးသင်လွင်ႈၵိုၼ်းၵေႃႈ ငိုၼ်းႁဝ်း ၵႃႈၸွတ်ႇလူတ်ႉၸွတ်ႇၵႃးႁဝ်းဢႃႇ ၼႆ ငိုၼ်းၼႆႉၶဝ်ႈထွင်ႉမၼ်းၼႆႉၼႃႇ။ တႆးႁဵတ်းပွႆးၼမ်ၼမ်ၵေႃႈ